မႂ်ႇသုင်ၶႃႈ။ မိူဝ်ႈလဵဝ်ၵေႃႈ ၶႃႈယူႇဝႆႉတီႈၵုၼ်တီႈၼိုင်ႈ တၢင်းပွတ်းၵုၼ်ၼမ်ႉပၢင်ႇ တီႈၼိုင်ႈ တၢင်းပွတ်းတၢင်ႉယၢၼ်းၶႃႈၼေႃႈ။ ဢမ်ႇၸႂ်ႈၼမ်ႉပၢင်ႇ တၢင်းၵုၼ်ႁဵင်ၶႃႈ၊ ဢၼ်ၼႆႉ တၢင်းပွတ်းတၢင်ႉယၢၼ်းၶႃႈၼေႃႈ။ တေပဵၼ်ၼႂ်းၵုၼ်ၶႃႈ။ ၼႂ်းၵုၼ်ၼႆႉ ႁႅင်းလႄႈ ႁွင်ႉဝႃႈၵုၼ် ပေႃးၼႆၸိုင် ပေႃးပီႈၼွင်ႉၶဝ်ဢမ်ႇပွင်ႇၸႂ် ၵုၼ်ဢၼ်ဝႃႈၼႆႉ မၼ်းတေပဵၼ်ၼမ်ႉမႃးႁွပ်ႈၵၼ်ၼႆ ၼႂ်းၵၢင် တေပဵၼ်တီႈလိၼ် တေပဵၼ်ၵုၼ်ဝႆႉသေ ပိူၼ်ႈၸင်ႇႁွင်ႉဝႃႈၵုၼ်ၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ဢမ်ႇပွင်ႇၸႂ် ဢဝ်ဝႃႈၵုၼ်ၼႆၶႃႈၼႃႇ။ ဢၼ်ၼႆႉၶႃႈ ၼမ်ႉလူင်းမႃးၼႆသဵၼ်ႈ ယဝ်ႉၵေႃႈ လူင်းမႃးၼႆသဵၼ်ႈၶႃႈ၊ ယဝ်ႉၵေႃႈ တေၶိုၼ်းၶွပ်ႈၵၼ်တၢင်းတႂ်ႈၶႃႈၼေႃႈ၊ ၸင်ႇႁွင်ႉဝႃႈၵုၼ်ၼႆၶႃႈၼေႃႈ။ ၵုၼ်ၵႃႈၼႆႉၼႆႉ မၼ်းတေမီးပိုၼ်းဝႆႉၶႃႈၼေႃႈ၊ တေပဵၼ်ၵုၼ်ၼႂ်းလႃႇၼႆၶႃႈၼေႃႈ။ ဢၼ်မၼ်းတေပဵၼ်ၵႂၢမ်း မၼ်းတေပဵၼ် မၼ်းၽဵၼ်ႈၽဵၼ်ႈၵႂႃႇ ၸွမ်းၵႂၢမ်းသိုပ်ႇၵႂၢမ်းပၢၼ်သိုပ်ႇပၢၼ်ၼႃႇ။ ဢၼ်တႄႉၼႆႉ ပဵၼ်ၵုၼ်ၼၢႆးလၢၼ်ၼႆၶႃႈၼေႃႈ။ ႁဵတ်းသင်လႄႈဝႃႈ ပဵၼ်ၵုၼ်ၼၢႆးလၢၼ် ပေႃးၼႆၸိုင် မၼ်းမီးပိုၼ်းဝႆႉၶႃႈ ပီႈၼွင်ႉၶဝ်။ ဢဝ်ၶႃႈ ၵွၼ်ႇပီႈၼွင်ႉၶဝ် တေမႃးတူၺ်းထွမ်ႇတူၺ်းပိုၼ်းၼႆ ပေႃးၼႆၸိုင် ပၼ်ပီႈၼွင်ႉၶဝ်တူၺ်း ပေႃႇရိဝဵၼ်းလွပ်ႈလွပ်ႈၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၼႆႉ ဢမ်ႇၸႂ်ႈသူၼ်ၶႃႈၼႃႇ၊ ၼႆႉပဵၼ်ပိူၼ်ႈမႃးၶုတ်းမႅင်းသၢႆးၶႃႈၼႆႉ။ ဢေႃႈၶႃႈ ဢၼ်ပဵၼ်လွင်ႈပဵၼ်မႃးၶွင်ပိုၼ်းၵုၼ်ၼၢႆးလၢၼ်တႄႉၵေႃႈ မၼ်းမီးယူႇမိူဝ်ႈပၢၼ်ၵူႈပွၵ်ႈပွၵ်ႈၶႃႈၼေႃႈ။ ယဝ်ႉၵေႃႈ မၼ်းမီးတင်းၼၢႆးလႄႈလၢၼ် ပဵၼ်ၼၢႆးႁႄလၢၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ လူင်းမႃးဢၢပ်ႇၼမ်ႉတီႈၼႆႈသေ ယဝ်ႉၵေႃႈ ၵမ်းၼၼ်ႉ သမ်ႉဢဝ်လၢၼ်ၼၼ်ႉ ၸူမ်ၼမ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉ ၼၢႆး ဢၼ်ပဵၼ်ၼၢႆးၶဝ်ၼၼ်ႉ သမ်ႉလူင်းမႃးၸွႆႈသေလႄႈ ၵမ်းၼၼ်ႉ ၼၢႆးၵေႃႈ သမ်ႉၸူမ်ၸွမ်းသေ ယဝ်ႉၵေႃႈ ဢဝ်လႆၵႂႃႇပႅတ်ႈ။ ၵမ်းၼၼ်ႉ ထိုင်တီႈဝႃႈ ပေႃးလႆႈသုတ်းသဵင်ႈၵၼ်တင်းသွင်ၵေႃႉ တင်းၼၢႆးလႄႈလၢၼ်ၼၼ်ႉၶႃႈၼေႃႈ။ ၵေႃႈၼၼ်ႉၼႃႇ ၸင်ႇလႆႈမီးပိုၼ်းမႃး ပဵၼ်ၵႂၢမ်းသိုပ်ႇၵႂၢမ်း ပၢၼ်သိုပ်ႇပၢၼ် ႁဵတ်းၼၼ်သေ ယဝ်ႉၵေႃႈ ပိူၼ်ႈၸင်ႇႁွင်ႉဝႃႈ တီႈၼႆႈၵေႃႈ တေပဵၼ်ၵုၼ်ၼၢႆးလၢၼ်ၼႆၶႃႈၼႃႇၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ ဢၼ်ၶႃႈလႆႈယိၼ်းလႆႈႁူႉမႃးၼႆႉ မၼ်းၽိတ်းမၼ်းပိူင်ႈသေတႃႉ ယဝ်ႉၵေႃႈ မၼ်း ၶေႃႈမုၼ်း ၶေႃႈမၼ်ႈၵႅၼ်ႇမၼ်း ဢမ်ႇၸႂ်ႈတႄႉတႄႉသေတႃႉၼႆၵေႃႈ ဢၼ်ပီႈၼွင်ႉၶဝ်ႁူႉပေႃးၼႆၸိုင် ဢၼ်ပဵၼ်ၵူၼ်းပွတ်းၼႆႉတွၼ်ႈၼႆႉၵေႃႈ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉၵေႃႈ ၼမ်ႉပၢင် ၶၢဝ်းႁိုဝ်ၶႃႈၼေႃႈ။ ပေႃးပဵၼ်ၶၢဝ်းၽူၼ်တႄႉတႄႉတႄႉ ဢမ်ႇၸႂ်ႈ ပေႃးတေပဵၼ် ပေႃးၶၢဝ်းၼမ်ႉၼွင်းတႄႉတႄႉတႄႉ တေပဵၼ် တီႈဢၼ်ၶၢဝ်းယူႇၼႆႉ ၼိူဝ်ၵုၼ်ၼႆႉ ၼမ်ႉထူမ်ႈၶႃႈၼႆႉ ၵေႃႈမၼ်းလိူဝ်လႆႈၼမ်ႉပႆႇၼွင်းတႄႉတႄႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶၢဝ်းႁႅင်ႈလႄႈ တေဢမ်ႇပေႃးလိုၵ်ႉၶႃႈ။ ၵႃႈၼႆႉၼႆႉ တေပဵၼ် ၶၢမ်ႈလႆႈၶႃႈၼႆႉ ၶၢမ်ႈၵႂႃႇတူဝ်လၢႆလၢႆ ႁႂ်ႈၼႆပႆလႆႈၶႃႈၼေႃႈ။ ၶႂ်ႈလိုၵ်ႉၼႃႇၵေႃႈ တေပဵင်းမွၵ်ႈၵၢင်ၶႃတူဝ်ၼႆႉၶႃႈ။ ၼမ်ႉတႄႉၵေႃႈ လႅင်ၸွင်ႇဢွင်ႇ ၸၢႆးယဵၼ်မိူင်းထႆး ပေႃးၶႂ်ႈယွမ်းၵၢၼ်ၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ၶႃႈလႆႈဢၼ်လၢတ်ႈၵႂႃႇၼႆႉ မၼ်းၽိတ်းမၼ်းပိူင်ႈသေတႃႉၼႆၵေႃႈ မၼ်းတဵမ်ထူၼ်ႈသေတႃႉၼႆၵေႃႈ ယွၼ်းၼွမ်းၼုၼ်ၼမ် ယဝ်ႉၵေႃႈ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၶႃႈတေပၼ်ပီႈၼွင်ႉၶဝ်တူၺ်းပဵတ်းၶႃႈ၊ တၢင်းတႂ်ႈမီးပဵတ်းၶႃႈၼၼ်ႉ ၼႃႈၶႃႈ။ ၵွင်ႈၶႃႈ မၼ်းတေဢမ်ႇသုမ်းထိုင်ၶႃႈၼေႃႈ၊ မီးသွင်တူဝ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ဝၼ်းၼႃႈဝၼ်းလိုၼ်းမႃး ၶဝ်ၵႂႃႇၵႃႈလႂ်ၵႃႈလႂ် ဢၼ်မၼ်းတီႈမၼ်းထူးထူးသၢၼ်းသၢၼ်း ပေႃးၼႆၸိုင် ပေႃးပီႈၼွင်ႉၶဝ် ၵေႃႈၽၢၵ်ႇပီႈၼွင်ႉၶဝ် ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ မႂ်ႇသုင်ၶႃႈ။